ႁၵ်ႉတူဝ်ၸဝ်ႈၵဝ်ႇႁႂ်ႈလႆႈ ၵွၼ်ႇတီႈတေၵႂႃႇႁၵ်ႉၵူၼ်းတၢင်ႇၵေႃႉ။ လူဝ်ႇလႆႈႁဵၼ်းႁူႉႁႂ်ႈမေႃႁၵ်ႉတူဝ်ၸဝ်ႈၵဝ်ႇၵွၼ်ႇ တီႈတေၵႂႃႇႁၵ်ႉၵူၼ်းတၢင်ႇၵေႃႉ။ လူဝ်ႇလႆႈႁဵၼ်းႁူႉႁႂ်ႈမေႃပၼ်ႁႅင်းတူဝ်ၸဝ်ႈၵဝ်ႇၵွၼ်ႇ တီႈတေၵႂႃႇပၼ်ႁႅင်းၵူၼ်းတၢင်ႇၵေႃႉ။ ယွၼ်ႉပိူဝ်ႈဝႃႈ ၵူၼ်းၵေႃႉလဵဝ် ဢၼ်ယူႇၸွမ်းသူ 24 ၸူဝ်ႈမူင်းၼၼ်ႉၵေႃႈ ပဵၼ်တူဝ်သူၵူၺ်း။ ၶဝ်ယူႇၸွမ်းသူ ၸဵမ်မိူဝ်ႈတင်ႈတႄႇၵိူတ်ႇလႄႈ တေႃႇထိုင်သူပေႃးၽၢတ်ႇလူၵ်ႈၶူင်းၵၢင်ၼႆႉၵႂႃႇ။ မၼ်းၵေႃႈပဵၼ်ဝိၺိၺ်ႇသူလႄႈတူဝ်သူၼၼ်ႉၵူၺ်း။ လူဝ်ႇလႆႈမေႃဢူၼ်ႈဢွၼ်ႇတေႃႇလႄႈ လူဝ်ႇလႆႈမေႃၶႂၢင်းပၼ် လူဝ်ႇလႆႈမေႃပၼ်ႁႅင်းၸႂ်တေႃႇတူဝ်ၵဝ်ႇ။ လူဝ်ႇလႆႈတူၺ်းႁၼ်ၵႃႈၶၼ်ၼႂ်းတူဝ်ၸဝ်ႈၵဝ်ႇႁႂ်ႈၼမ်ၼမ်။ တေႃႇႁႂ်ႈၵူၼ်းတၢင်ႇၵေႃႉဢမ်ႇႁၼ်ၵႃႈၶၼ်ၼႂ်းတူဝ်ႁဝ်းၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ လူဝ်ႇလႆႈတွင်းဝႆႉဝႃႈ ႁဝ်းလူဝ်ႇလႆႈႁၼ်ၵႃႈၶၼ်ၼႂ်းတူဝ်ၸဝ်ႈၵဝ်ႇ။ ပဵၵ်ႉသမ်ႉဝႃႈ ႁဝ်းဢမ်ႇၵိုတ်းလိူဝ်ၽႂ်ၵေႃႈ ႁဝ်းယင်းတိုၵ်ႉမီးသွင်ၶႅၼ်သွင်ၶႃ ၽႃႈတူဝ်ၸဝ်ႈၵဝ်ႇ သိုပ်ႇယၢင်ႈၵႂႃႇတၢင်းၼႃႈယူႇ။ ၵွတ်ႇတူဝ်ၸဝ်ႈၵဝ်ႇဢဝ်ဝႆႉ။ သူပ်းၶွင်ႁဝ်း လၢတ်ႈလွင်ႈလီလီ တေႃႇတူဝ်ၸဝ်ႈၵဝ်ႇ။ ပၢၵ်ႇၶွင်ႁဝ်း လၢတ်ႈႁၵ်ႉတူဝ်ၸဝ်ႈၵဝ်ႇလႆႈၵမ်းလဵဝ်။ ဝၼ်းမိူဝ်ႈၼႆႉ ႁႂ်ႈသူပႆၵႂႃႇၼႃႈ မၼ်ႇၸမ်ႈ ယဝ်ႉၵေႃႈ မွၵ်ႇလၢတ်ႈ ၵူၼ်းလွင်ႈယႂ်ႇၼႂ်းၸၢတ်ႈပၢၼ်သူ ၼၼ်ႉၵေႃႈပဵၼ်သူၵူၺ်း လႄႈ လၢတ်ႈၶဝ်ၼႃဝႃႈ ၶွပ်ႈၸႂ်တီႈႁၵ်ႉၵၼ် ၶွပ်ႈၸႂ်တီႈယူႇႁိမ်းၶၢင်ႈၵၼ် လႄႈ သူတေလႆႈႁႅင်းၸႂ်ၵမ်းလဵဝ်။ ႁၵ်ႉတူဝ်ၸဝ်ႈၵဝ်ႇႁႂ်ႈပဵၼ် လႄႈ ႁၵ်ႉတူဝ်ၸဝ်ႈၵဝ်ႇႁႂ်ႈၼမ်ၼမ် ယဝ်ႉသူတေလႆႈပဵၼ်ၵူၼ်းၵေႃႉဢၼ်မီးတၢင်းသိူဝ်းသေပိူၼ်ႈဢိူဝ်ႈ။